မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈႁဝ်းၶႃႈၵဵပ်းလႆႈငိုၼ်းသေ ဢမ်ႇပၼ်ၸဝ်ႈမၼ်းၶိုၼ်းၼႆ ၸွင်ႇတေၽိတ်းပၵ်းပိူင်ၼႆၶႃႈဢေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉ တေပွင်ႇၸႂ်ၶဝ်ႈၸႂ်ဝႃႈ ၵၢၼ်တီႈႁဝ်းၶႃႈၵဵပ်းလႆႈငိုၼ်းၼႆႉ ပဵၼ်ၸူၵ်ႈပဵၼ်လၢပ်ႈႁဝ်းဢိူဝ်ႈ ႁဝ်းတေပၼ်ၶိုၼ်းႁဵတ်းသင်ၼႆၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ မီးၽူႈႁူႉၶဝ် လႆႈမႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈၵဵပ်းလႆႈငိုၼ်းသေ ဢမ်ႇပၼ်ၸဝ်ႈမၼ်းၶိုၼ်းၼႆ ပေႃးဝႃႈၼႆၸိုင် ၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈမၢႆမီႈမၢတ်ႉတႃ 352 ဝၵ်ႉ 2 ၼႆဢေႃႈ။ ၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉထိုင် 1 ပီပၢႆ 6 လိူၼ် မႂ်ငိုၼ်းထိုင် 30,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈတင်းတၢမ်ႇမႂ်ငိုၼ်းၼႆၶႃႈ။ မၢင်ၵေႃႉၵေႃႈ သမ်ႉတေမီးၵႂၢမ်းထၢမ်ထႅင်ႈဝႃႈ မိူဝ်ႈႁဝ်းၶႃႈၵဵပ်းလႆႈၼၼ်ႉ ဢမ်ႇမီးၽူႈလႂ်ၽႂ်ႁၼ်လူး ဢမ်ႇပဵၼ်သင်ယူဝ်ႉၼႆၼေႃႈ။ ၵေႃႈၶႂ်ႈႁႂ်ႈႁူႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လၢႆလၢႆပိုၼ်ႉတီႈၼႆႉ မီးဝႆႉၵွင်ႈထၢႆႇ CCTV ၼႆၶႃႈ။ ၵွပ်ႈၼၼ် ဢၼ်တီႈလီတီႈသုတ်းတႄႉ မိူဝ်ႈဝႃႈႁဝ်းၶႃႈၵဵပ်းလႆႈငိုၼ်းပိူၼ်ႈယဝ်ႉၼၼ်ႉၼႆၶႃႈၼေႃႈ ထီႉၼိုင်ႈၶႃႈ ႁႂ်ႈလႆႈသူင်ႇမွပ်ႈပၼ်ၶိုၼ်းၸဝ်ႈမၼ်းၵမ်းလဵဝ်။ မိူၼ်ၼင်ႇႁဝ်းၶႃႈႁၼ်ၵူၼ်းၵေႃႉၼိုင်ႈ ပႆၵႂႃႇဢဝ်ငိုၼ်းတူၵ်းယဝ်ႉၵေႃႈ ႁဝ်းၶႃႈႁၼ် ႁဝ်းၶႃႈၵဵပ်းလႆႈၼႆၵေႃႈ ႁွင်ႉသႅၼ်ပၼ်ၶဝ်ၶိုၼ်းၼႆၶႃႈ။ သင်ဝႃႈႁဝ်းၶႃႈၵဵပ်းလႆႈငိုၼ်းသေ ဢမ်ႇႁူႉဝႃႈပဵၼ်ၶူဝ်းၽႂ် ပေႃးဝႃႈၼႆၸိုင် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵႂႃႇမွပ်ႈဢၢပ်ႈပၼ်တီႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ဝႃႈ ဢလူဝ်း ႁဝ်းၼႆႉ လႆႈယၢပ်ႇၵူၺ်းယူဝ်ႉၼႆၶႃႈၼေႃႈ။ ၵေႃႈမီးသုၼ်ႇလႆႈတီႈငိုၼ်းဢၼ်ၵဵပ်းလႆႈၼၼ်ႉယူႇ 10% ၼႆၶႃႈဝႃႈ ပီႈၼွင်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈႁပ်ႉႁူႉၵၼ် ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။